ၵၢၼ်သွၼ်ႁဵၼ်းထမ်းပရိယတ်ႉၼႆႉ ပဵၼ်ငဝ်ႈႁၢၵ်ႈသႃႇသၼႃႇ။ ပေႃးႁဝ်းမီးလွင်ႈၵၢၼ်သွၼ်ႁဵၼ်းထမ်းပရိယတ်ႉၼႆ ဢၼ်ပဵၼ်ပတိပတ်ႉတိ လွင်ႈယႅၵ်ႉယဵမ်ႈတြႃး ႁႂ်ႈပေႃးႁူႉပွင်ႇၸႅင်ႈ လွင်ႈသၸ်ႉၸႃႇသီႇပႃး မၵ်ႉၵင်ႇပႅတ်ႇပႃး တေၵႂႃႇၸိူဝ်းၼၼ်ႉ ၸွင်ႇတေပဵၼ်မႃးၼႆလႄႈ ၵွပ်ႈပိူဝ်ႈၼၼ် ၼင်ႇႁိုဝ် ပရိယတ်ႉသႃႇသၼႃႇ သမ်ႉပေႃးတေႁိူဝ်ႈႁိူင်းပိူင်းသႂ်ၼၼ်ႉၼႆ ဝၼ်းၵိူတ်ႇပီၼႆႉ လႆႈလူႇတၢၼ်းၵမ်ႉထႅမ် တီႈၵျွင်းဢပယႃႇရႃႇမ 2500 ပွၵ်ႈၼိုင်ႈ ဝဵင်းလႃႈသဵဝ်ႈၼႆၼေႃႈ။ တီႈၵျွင်းဢၼ်ၼႆႉၼႆ ဝၢႆးသေပၢင်တိုၵ်းယဝ်ႉၼႆ မိူဝ်ႈသွၼ်းၼမ်ႉယဝ်ႉ ပီၼႆႉၼႆ ၸဝ်ႈမွၼ်းတႆး လႆႈႁပ်ႉဢဝ် ဢေႃးဝႃႇတ ၸဝ်ႈသြႃႇလူင်ၶဝ်ၸဝ်ႈသေ မႃးၵွၼ်းၵျွင်းၵွၼ်းဝတ်ႉတီႈၼႆႈၼႆ ပီၼႆႉၸဝ်ႈ လႆႈၵမ်ႉၵႅမ်လူႇတၢၼ်းပၼ် ၾႆးသူဝ်ႇလႃႇ ၾႆးသၢႆလႅတ်ႇၼႆၼေႃႈ တႃႇသွင်လုၵ်ႈၼႆၶႃႈၼေႃႈ။ ၵွပ်ႈဝႃႈမၼ်းတိုၵ်ႉတႄႇငဝ်ႈမၼ်း ၵူႈၸိူဝ်ႉၵူႈပိူင်ၼႆလႄႈ ဢၼ်လူဝ်ႇမၼ်းတႄႉၵေႃႈ မီးတင်းၼမ်ၼႆ ၼႂ်းၵႃႈၸိူဝ်းၼၼ်ႉ ႁဝ်းပဵၼ်လႆႈဢၼ်လႂ်ၼႆၵေႃႈ သမ်ႉၸွႆႈထႅမ်လူႇတၢၼ်းဢၼ်ၼၼ်ႉၼႆၶႃႈၼႃႇၼေႃႈ။ ပီၼႆႉၵေႃႈ လႆႈႁဵတ်းၵၢၼ်လီၵုသူဝ်ႇ လူႇတၢၼ်းၾႆးသၢႆလႅတ်ႇသွင်လုၵ်ႈၼႆၶႃႈၼေႃႈ တီႈဝတ်ႉဢပယႃႇရႃႇမ ဢၼ်ၸဝ်ႈမွၼ်းတႆး မုၼိင်ႇတ လုၵ်ႉဢဝ်တီႈၵျွင်းတေႃးယႃႉသဵဝ်ႈလႄႈ ၼႆၵႃႈ ပွင်ၵၢၼ်သႃႇသၼႃႇတီႈၼၼ်ႈၼႆ တေပိုတ်ႇတိုၵ်းလိၵ်ႈၼႆၶႃႈၼေႃႈ တေပိုတ်ႇၵၢၼ်ႁဵၼ်းပရိယတ်ႉၵႂႃႇၼႆ ပီၼႆႉၵေႃႈ လႆႈႁပ်ႉဝႆႉၸဝ်ႈသၢင်ႇသေၼႆ တေပိုတ်ႇၵႂႃႇယဝ်ႉၼႆလႄႈ ၸဝ်ႈသြႃႇႁဝ်းၶဝ် မႃးမဵတ်ႉတႃႇပၼ်ႁႅင်း သင်ႇသွၼ်ဢွၼ်လီၼိူဝ်ႁဝ်းႁႃး တပႄးတင်းမူတ်းတင်းသဵင်ႈၼႆ ပေႃးဝႃႈတၵႃႇႁဝ်းၶဝ်ၵေႃႈ ဢွၼ်ၵၼ်မႃး ႁူမ်ႈပၼ်ႁႅင်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈသေၵမ်း။ သႃႇထု သႃႇထု သႃႇထု။ လွင်ႈၶႂ်ႈပဵၼ်ၵူၼ်းႁၢင်ႈလီ လွင်ႈၶႂ်ႈပဵၼ်ၵူၼ်းမၢၵ်ႈမီး ၸိူဝ်းၼၼ်ႉ ဢမ်ႇမီးပၼ်ႁႃ။ ၵူၺ်းၵႃႈ သင်ဝႃႈ ၶႂ်ႈႁၢင်ႈလီ ၶႂ်ႈမၢၵ်ႈမီး ၶႂ်ႈၶႅၼ်ႇသေလႄႈ ဢဝ်တူဝ်ၸဝ်ႈၵဝ်ႇၵႂႃႇတႅၵ်ႈၼိူင်းပိူၼ်ႈ ဢၼ်ပိူၼ်ႈၶႅၼ်ႇလိူဝ်သေတူဝ်ၸဝ်ႈၵဝ်ႇၼၼ်ႉ ဢၼ်ၼႆႉပဵၼ်ပၼ်ႁႃယဝ်ႉ။ ဢၼ်ၼႆႉတေပဵၼ်ပၼ်ႁႃ ဢၼ်မႃးတီႈတူဝ်ၸဝ်ႈၵဝ်ႇဢွၼ်တၢင်း။ ယွၼ်ႉပိူဝ်ႈဝႃႈ ၼႂ်းလူၵ်ႈၼႆႉ တၢင်းတုၵ်ႉၶ ဢၼ်ဝႃႈၼၼ်ႉ ၸဝ်ႈႁဝ်းႁၼ်ဝႆႉယူႇသၢမ်မဵဝ်း။ မၢႆၼိုင်ႈ တုၵ်ႉယွၼ်ႉဢမ်ႇမီး။ မၢႆသွင် တုၵ်ႉယွၼ်ႉဢမ်ႇမေႃပဵင်းပေႃးၸႂ်။ မၢႆသၢမ် တုၵ်ႉယွၼ်ႉဢဝ်တူဝ်ၸဝ်ႈၵဝ်ႇ ၵႂႃႇတႅၵ်ႈၼိူင်းပိူၼ်ႈတၢင်ႇၵေႃႉ သေဝႃႈတူဝ်ၸဝ်ႈၵဝ်ႇ ဢမ်ႇမီးၼမ်ႉၵတ်ႉတၢင်းၶႅၼ်ႇ။ ဢၼ်ၼႆႉပဵၼ်လွင်ႈတုၵ်ႉၶ ဢၼ်ယိုၼ်းယၢဝ်း ဢၼ်ယႂ်ႇလူင်သေပိူၼ်ႈ။ မိူဝ်ႈလႂ်ႁဝ်းဢဝ်တူဝ်ႁဝ်းၵႂႃႇတႅၵ်ႈၼိူင်းပိူၼ်ႈတၢင်ႇၵေႃႉၼၼ်ႉ ဢၼ်ၼႆႉႁဝ်းထူပ်းလွင်ႈတၢင်းတုၵ်ႉၶ ဢၼ်ယႂ်ႇလူင် ဢၼ်ယိုၼ်းယၢဝ်းၼႆယဝ်ႉ။ ပေႃးၽႂ်ၶႂ်ႈလဝ်းႁၢင်ႈလီ ပေႃးၽႂ်ၶႂ်ႈမၢၵ်ႈမီးလီပဵၼ် ပေႃးၽႂ်ၶႂ်ႈၵတ်ႉၶႅၼ်ႇသေလႄႈ ဢဝ်တူဝ်ၸဝ်ႈၵဝ်ႇ ၵႂႃႇတႅၵ်ႈၼိူင်းပိူၼ်ႈတၢင်ႇၵေႃႉၼၼ်ႉ မိူၼ်တၢင်းႁႃတၢင်းတုၵ်ႉၶ မႃးသႂ်ႇၼိူဝ်တူဝ်ၸဝ်ႈၵဝ်ႇၵူၺ်း။ သဵင်ထမ်းမဵတ်ႉတႃႇ ပဵၼ်တႃႇၵတ်းယဵၼ် မိူဝ်ႈၼႆႉတႄႉပဵၼ် ပေႃးၶႂ်ႈလဝ်းလီ မီးသီငဝ်းႁိူဝ်ႈ ယႃႇပဵၼ်ပိူဝ်ႈတႅၵ်ႈၼိူင်း ၵိူင်းၸူးပိူၼ်ႈတၢင်ႇၵေႃႉ။ ပေႃးၶႂ်ႈမၢၵ်ႈမီးလီ မိူၼ်သီငဝ်းႁိူဝ်ႈ ယႃႇပဵၼ်ပိူဝ်ႈတႅၵ်ႈၼိူင်း ၵိူင်းၸူးပိူၼ်ႈတၢင်ႇၵေႃႉ။ ပေႃးၶႂ်ႈၶႅၼ်ႇလီ မိူၼ်သီငဝ်းႁိူဝ်ႈ ယႃႇပဵၼ်ပိူဝ်ႈတႅၵ်ႈၼိူင်း ၵိူင်းၸူးပိူၼ်ႈတၢင်ႇၵေႃႉ။